မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် တီႈဝဵင်းသီႇပေႃႉ သိုၵ်းမၢၼ်ႈတင်ႈၵဵတ်ႉလၢၼ်ႇ တၢင်းၶဝ်ႈဢွၵ်ႇဝဵင်း ဢမ်ႇယွမ်းႁႃႈတီႈ ၵူတ်ႇထတ်းလူတ်ႉၵႃးၵူၼ်းမိူင်းသေ ယွၼ်းငိုၼ်းၸဝ်ႈလူတ်ႉၵႃးတၢင်ႇၵုၼ်ႇ ၸိူဝ်းၼႆႉလႄႈ ၵူၼ်းဝၢၼ်ႈၶဝ် တႃႇတေၵႂႃႇမႃးၼႆႉ ထူပ်းလွင်ႈယၢပ်ႇၼႆၶႃႈ။ မီးမႃးၸဵမ်မိူဝ်ႈဢၼ်ပိူၼ်ႈသိမ်းဢႃႇၼႃႇၼႆႉႁႄႉ ဢၼ်ဝၢႆးၼႆႉၵေႃႈ ပဵၼ်လုၵ်ႈသိုၵ်းယႄး မေႃႇတေႃႇပီႇၵေႇ ပႂ်ႉၸိူင်ႉၼႆၸိူင်ႉၼႆ ဢၼ်ယွၼ်းငိုၼ်းလႆႈယွၼ်းတႃႇသေႇဝႃႈ ဢၼ်ၵႃးဢၼ်ပိူၼ်ႈတၢင်ႇ ဢၼ်မီးဝႂ်ၸိူင်ႉၼႆၵေႃႈ ပိူၼ်ႈလႆႈပၼ်တႃႇသေႇဝႃႈ တၢင်းၶဝ်ႈမႃး တၢင်းလုၵ်ႉတၢင်းၼႆႉ မီးတီႈၼႃႇ ထႅင်ႈတႄႉ ဢၼ်တၢင်းတူဝ်ႈၵဵတ်ႉၵေႃႈမီးယူႇဢႃႇ ထႅင်ႈတႄႉၵေႃႈ တေမိူဝ်းၽႅဝ်တီႈႁူဝ်ၶူဝ် ဢၼ်လၢၼ်ႉၶွႆးၼၼ်ႉၼႃႇ တီႈၼၼ်ႈၵေႃႈမီးၼႃႇ ဢၼ်ၵူဝ်းမၢႆလၢၼ်ႉၶွႆး 9 လၵ်း တီႈၼၼ်ႈၼႆႉ။ မိူဝ်ႈပူၼ်ႉမႃး ပီ 2021 ၼၼ်ႉတႄႉ ၸွမ်းတႃႈၸွမ်းတၢင်းၼႆႉ လႆႈပၼ်ၵႃႈၸႂ်ႉသဵၼ်ႈတၢင်း တီႈတူဝ်ႈၵဵတ်ႉတီႈလဵဝ်။ ယၢမ်းလဵဝ်ၼႆႉ တင်ႈၵဵတ်ႉလၢၼ်ႇယွႆႈ ၵဵပ်းငိုၼ်းၵူၼ်းမိူင်းၼႆႉၵေႃႈ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းၼႆၶႃႈ။ ၸဝ်ႈၵႃးတႄႉ ဢၼ်မႃးတၢင်ႇၶဝ်ႈၵၢပ်ႇၼႆႉ ၶဝ်လၢတ်ႈၼႄလႆႈဝႃႈ လႆႈပၼ် 1500 မၢင်ပွၵ်ႈၵေႃႈ 2-3 ႁဵင် ၸိူင်ႉၼၼ်ၼႃႇ။ ၵေႃႈဢၼ်လႆႈပၼ် ဢၼ်ၶဝ်ႁွင်ႉဢၢႆႈႁႄႉ ၵိုတ်းပူင်မၢၼ်ႇလႄႈ ဢၼ်လႅၼ်ႈၼိူဝ်သဵၼ်ႈတၢင်းၼႆႉ ဢၼ်လႆႈပၼ်ၵႃႈ ဢၼ်ၵႂႃႇၵႂႃႇပႆပႆ ၸိူင်ႉၼၼ် ဝႃႈၵႃႈဢၼ်တၢင်ႇၶဝ်ႈၵၢပ်ႇၼႆႉ တၢင်ႇၵုၼ်ႇတၢင်ႇမဵဝ်းၼႆႉ ၸိူင်ႉၼၼ်။ ၸဝ်ႈၵႃးတႄႉဝႃႈ လႆႈပၼ် ဢၼ်ၸိူဝ်းၼႆႉတႄႉ လႆႈပၼ် မၢင်ပွၵ်ႈၵေႃႈ 500 1000 မၢင်ပွၵ်ႈၵေႃႈ 2-3 ႁဵင် ၸိူင်ႉၼၼ် ၸိူင်ႉၼၼ်ဝႃႈ။ မၼ်းမီးၼမ်ၵေႃႈ မၼ်းလႆႈပၼ်မႃး ၵူႈတီႈၵေႃႈ ပေႃး 1000 ၼႆၵေႃႈ မိူၼ်ၼင်ႇ တေၸႃႉႁူဝ်ၶူဝ်ၽၢႆႇပုၼ်ႉ တေႃႇမႃးၽႅဝ်ၽၢႆႇၼႆႉ မၼ်းမီးသၢမ်တီႈၵေႃႈ ပဵၼ်ၵႂႃႇ 3000 ၼႃႇ။ ၵူၼ်းဝၢၼ်ႈၶဝ် ယင်းလၢတ်ႈထႅင်ႈဝႃႈ ဢၼ်လႆႈပၼ်ငိုၼ်းၼႆႉ လိူဝ်သေသိုၵ်းမၢၼ်ႈယဝ်ႉ မၢင်တီႈယင်းမီးပလိၵ်ႈယႄးၶဝ်ၸိူဝ်းၼႆႉ ပႂ်ႉယွၼ်းငိုၼ်းပႃး ယွၼ်ႉဝၢၼ်ႈမိူင်းဢမ်ႇမီးၶိူဝ်းမီးပႄႇ ၽႂ်ၶႂ်ႈၵဵပ်းငိုၼ်းၵေႃႈ ၵဵပ်းၵႂႃႇၸိူင်ႉၼၼ်လႄႈ သင်တေပဵၼ်ၵႂႃႇၶၢဝ်းယၢဝ်းၼႆၸိုင် တေထူပ်းလွင်ႈယၢပ်ႇၽိုတ်ႇၼမ်လိူဝ်ၼႆႉထႅင်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။